မႂ်ႇသုင်ၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်ၸႂ်လဵၵ်ႉၶေႃးၶူမ်ၸွမ်းၽဝၸၢတ်ႈပၢၼ်ယူႇၼၼ်ႉ ထွမ်ႇတူၺ်းလွင်ႈၼႆႉၶႃႈ။ မႄႈထဝ်ႈၵေႃႉၼိုင်ႈ ဢႃႇယုဢသၢၵ်ႈမီး 81 ပီ ယူႇတီႈဝဵင်းပၢႆယိၼ်း ဝဵင်းလူင်ၵၢၼ်းသူး မိူင်းၶႄႇ ပဵၼ်ၵူၼ်းတုၵ်ႉၶိတႃႉမႃးၸဵမ်မိူဝ်ႈၵိူတ်ႇ ပဵၼ်သမ်ႉဝႃႈ ၶိူင်ႈဢင်ႇၵႃႇတူဝ်ၶိင်းဢမ်ႇတဵမ်ထူၼ်ႈဝႃႈၼႆသေတႃႉ ၵူၺ်းၵႃႈဝႃႈ မႄႈထဝ်ႈၼႆႉ ႁူဝ်ၸႂ်ၵႅၼ်ႇၶႅင်သေ လဵင်ႉလူလုမ်းလႃးတူၺ်းထိုင်လုၵ်ႈလၢင်းတေႃႇပေႃးယႂ်ႇ။ မႄႈထဝ်ႈၼႆႉ ၸိုဝ်ႈႁွင်ႉဝႃႈ ဝၢင်ႇဢိဝ်ႇသိုဝ်ႇ ၵိူတ်ႇမႃးပႃးလွင်ႈတုၵ်ႉၶိတႃႉၵမ်းလဵဝ် ဢမ်ႇမီးၶႅၼ် ဢမ်ႇမီးၶႃ။ မႄႈထဝ်ႈလႆႈတႄႇၼႃႈႁိူၼ်း မိူဝ်ႈၽွင်းဢႃႇယု 27 ပီ မီးလုၵ်ႈသၢမ်ၵေႃႉ လုၵ်ႈယိင်းၼိုင်ႈၵေႃႉလႄႈ လုၵ်ႈၸၢႆးသွင်ၵေႃႉ။ ၵေႃႉပဵၼ်ၸဝ်ႈၽူဝ် လႆႈႁဵတ်းၵၢၼ်ၵႆႁိူၼ်းလႄႈ မႄႈထဝ်ႈၼႆႉ လႆႈလုမ်းလႃးတူၺ်းထိုင်လုၵ်ႈလၢင်းလႄႈ ၼႃႈၵၢၼ်ၼႂ်းၼႃႈႁေႃတေႃႇႁိူၼ်းတင်းသဵင်ႈ ဢမ်ႇဝႃႈတေပဵၼ် သၵ်ႉၶူဝ်းလွႆးလဵင်း ႁဵတ်းၶဝ်ႈႁဵတ်းၽၵ်း ပတ်းပတ်းၽဵဝ်ႈၽဵဝ်ႈ ၸိူဝ်းၼႆႉ။ မိူဝ်ႈလဵဝ် လုၵ်ႈမႄႈထဝ်ႈသၢမ်ၵေႃႉ ၵေႃႉယႂ်ႇလႄႈ တႄႇၼႃႈႁေႃတေႃႇႁိူၼ်းၵၼ်ယဝ်ႉ။ ၵေႃႉပဵၼ်ပေႃႈထဝ်ႈတႄႉ လူႉသဵင်ႈသၢႆၸႂ်ၵႂႃႇ မိူဝ်ႈလၢႆသိပ်းပီပူၼ်ႉမႃး။ မိူဝ်ႈလဵဝ် မႄႈထဝ်ႈယူႇၸွမ်းၵေႃႉပဵၼ်လုၵ်ႈၸၢႆးလႄႈလုၵ်ႈပႂ်ႉ ၼႆႉၵေႃႈ ၵူၼ်းတင်းၼမ်ဢွၼ်ၵၼ်ယွင်ႈယေႃးဢၢမ်း ပဵၼ်သမ်ႉဝႃႈ ၵိူတ်ႇမႃးၵၢမ်ႇႁၢႆႉဝႃႈၼႆသေတႃႉ ၵူၺ်းၵႃႈဢမ်ႇယွမ်းၵၢၼ်ႉသေ တေႃႇသူႈၽဝၸၢတ်ႈပၢၼ်မႃး။ မၢင်ပွၵ်ႈမၢင်လႂ် ႁဝ်းဝူၼ်ႉဝႃႈ ႁဝ်းတုၵ်ႉၶ ႁဝ်းယၢပ်ႇၽိုတ်ႇ ႁဝ်းၵၢမ်ႇႁၢႆႉ ဢၼ်ပိူၼ်ႈတုၵ်ႉၶယၢပ်ႇၽိုတ်ႇလိူဝ်ႁဝ်းၵေႃႈယင်းမီး။ ဢၼ်လမ်ႇလွင်ႈလိူဝ်သေပိူၼ်ႈၼႆႉ လွင်ႈဝႆႉဝၢင်းၸႂ်လႄႈ လွင်ႈဢမ်ႇယွမ်းၵၢၼ်ႉပၢၼ်ၵူၼ်းငၢႆႈငၢႆႈၼၼ်ႉယဝ်ႉၶႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်တွၼ်ႈတႃႇပီႈၼွင်ႉၶႃႈ ၸိူဝ်းဢၼ်တိုၵ်ႉၸႂ်တူၵ်းယူႇၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။